ဝဵင်းလႃႈသဵဝ်ႈ ဢၼ်ပဵၼ်ၵူၼ်းဝၢၼ်ႈ တီႈဝၢၼ်ႈၸေႈၼႆႉၶႃႈၼေႃႈ။ တူင်ႇဝဵင်းလႃႈသဵဝ်ႈ ၸႄႈဝဵင်းလႃႈသဵဝ်ႈ ၺွပ်းၵႂႃႇၼႆႉၵေႃႈ လႆႈဝႃႈ 44 ၵေႃႉၵမ်းလဵဝ်ၶႃႈၼေႃႈ တီႈၶဝ်ၺွပ်းၵႂႃႇ။ ၵူၺ်းၵႃႈ ဝၢႆးသေ မၼ်းပဵၼ်ၶၢဝ်ႇလိုဝ်းလင်ဢွၵ်ႇမႃးၼႆႉ ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉၶဝ်ၵေႃႈ ၶိုၼ်းပွႆႇပၼ်ၶိုၼ်း 33 ၵေႃႉ ယဝ်ႉၵေႃႈ မီးလွင်ႈလွၵ်ႇငိူတ်ႈဝႆႉ သင်ၸိူဝ်ႉဝႃႈ ၽႂ်ပၼ်ႁႅင်း လွင်ႈၼႄၵၢင်ၸႂ် ဢၼ်သၢၼ်ၶတ်းတေႃႇသိုၵ်းၵူဝ်းၵၢင်ႉၶဝ် တီႈတေမႃးၶုတ်းၶမ်း တီႈမႄႈၼမ်ႉမႃႉၶႃႈၼေႃႈ။ မႄႈၼမ်ႉမႃႉၼႆႉၵေႃႈ တေပဵၼ်ၸႄႈဝဵင်းလႃႈသဵဝ်ႈၶႃႈၼေႃႈ။ ၵူၺ်းၵႃႈ မၼ်းၸမ်ဝႆႉတီႈႁိမ်းဝၢၼ်ႈၸေႈ။ ၵမ်းၼႆႉ ပီႈၼွင်ႉၵူၼ်းဝၢၼ်ႈၸေႈၶဝ်သမ်ႉ ႁၼ်ဝႃႈ မၼ်းတေတုမ်ႉတိူဝ်ႉတေႃႇသိင်ႇဝႅတ်ႉလွမ်ႉ မၼ်းတေတုမ်ႉတိူဝ်ႉတေႃႇႁႆႈၼႃးၵူၼ်းမိူင်း ၸိူဝ်းယူႇၸွမ်းႁိမ်းႁွမ်းၼႂ်းပိုၼ်ႉတီႈၶႃႈၼေႃႈ။ ၵူၼ်းမိူင်းၵေႃႈ ဢွၼ်ၵၼ်လႆႈၸႂ်သေလႄႈ ဢွၵ်ႇမႃးႁႄႉႁၢမ်ႈ သၢၼ်ၶတ်းတေႃႇသိုၵ်းၶႄႇၵူဝ်းၵၢင်ႉၶဝ်။ ၵမ်းၼႆႉ ၽၢႆႇသိုၵ်းၶႄႇၵူဝ်းၵၢင်ႉၶဝ်ၵေႃႈ ၶဝ်ႈမႃးဝႅတ်ႉ ႁူဝ်ဝၢၼ်ႈႁၢင်ဝၢၼ်ႈသေလႄႈ ၺွပ်းဢဝ်ၵူၼ်းမိူင်းၵႂႃႇ 44 ၵေႃႉ ယဝ်ႉၵေႃႈ ၶိုၼ်းပွႆႇမႃးပၼ် 33 ၵေႃႉ။ မိူဝ်ႈလဵဝ် ၵိုတ်းဝႆႉယူႇၵဝ်ႈၵေႃႉ ဢၼ်ၼၼ်ႉၵေႃႈ တိုၵ်ႉထုၵ်ႇပေႃႉႁႅမ် ထဵတ်ႈထၢမ်ႁၢဝ်ႈႁႅင်းဝႆႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ တုမ်ႉတိူဝ်ႉတေႃႇ ဝူင်ႈၵၢင်ၸၢဝ်းၶိူဝ်းတႆးလႄႈ ၸၢဝ်းၶိူဝ်းၵူဝ်းၵၢင်ႉ တီႈၼႆႈၼႆႉ တီႈဢၼ်ၵူၼ်းမိူင်းၶဝ်ႁဵတ်းၵႂႃႇၼႆႉၼႆႉ ယွၼ်ႉပိူဝ်ႈသင်လႃႇၼႆ တႄႉတႄႉမၼ်းတႄႉၵေႃႈ ၵူၼ်းမိူင်းတႄႉ မၼ်းမႆႈၸႂ်လွင်ႈ ၶူဝ်းၶွင်သၽႃႇဝ မိူင်းႁဝ်းသေဢမ်ႇၵႃးၼႆႉ မႆႈၸႂ်ပႃးဝႃႈ သင်ဝႃႈၶုတ်းၶမ်းဢဝ်ၼႆႉ မၼ်းတေမီးၼမ်ႉ ဢၼ်တႃႇတေမႃးလၢင်ႉၶမ်းၼႆႉ သင်သင်လၢႆၸိူဝ်ႉလၢႆလွင်ႈၶႃႈၼေႃႈ။ မၼ်းတေၸၢင်ႈႁဵတ်းႁႂ်ႈ တုမ်ႉတိူဝ်ႉတေႃႇႁႆႈၼႃးၵူၼ်းမိူင်း ၸိူဝ်းယူႇၼႂ်းပိုၼ်ႉတီႈသေဢမ်ႇၵႃးၼႆႉ ႁူမ်ႈပႃးၶူဝ်းၶွင်သိင်ႇဝႅတ်ႉလွမ်ႉ ဢၼ်ယူႇဝႆႉၼႂ်းၼမ်ႉ မႄႈၼမ်ႉမႃႉၼၼ်ႉၵေႃႈ တေၸၢင်ႈမီးလွင်ႈတုမ်ႉတိူဝ်ႉၵႂႃႇ မိူၼ်ၸိူင်ႉၼင်ႇတူဝ်သတ်းၼမ်ႉ မိူၼ်ၸိူင်ႉၼင်ႇပႃၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ဝႃႈၵူၼ်းမိူင်း တီႈဝၢၼ်ႈၸေႈၶဝ်ၵေႃႈ လႆႈဝႃႈမီးတၢင်းႁတ်းႁၢၼ်ၼေႃႈ ဢဝ်မိုဝ်းတိၼ်လၢႆမိုဝ်းပဝ်ႇသေလႄႈ လုၵ်ႉၶိုၼ်ႈသၢၼ်ၶတ်းတေႃႇ ၸုမ်းယိပ်းၵွင်ႈၵၢင်ႇ။ ႁဝ်းၶႃႈမႃးတူၺ်းတီႈၼႆႈယဝ်ႉၼၼ်ႉၼႆႉ ပေႃးဝႃႈသိုၵ်းၵူဝ်းၵၢင်ႉၶဝ် ႁဵတ်းႁၢႆႉတေႃႇၵူၼ်းမိူင်းၼႆႉ မိူၼ်ၸိူင်ႉၼင်ႇသိုၵ်းတႆးႁဝ်း မီးဝႆႉလူး ယိပ်းၵွင်ႈဝႆႉႁဵတ်းသင် ယိပ်းၵွင်ႈဝႆႉတႃႇပေႉၵိၼ်ၵူၼ်းမိူင်းၵူၺ်းၼႆႉ မၼ်းၵေႃႈယိပ်းၵွင်ႈဝႆႉ တႃႇတေဢဝ်ၶေႃႈဢၢင်ႈဝႃႈ ၸိူဝ်ႉၶိူဝ်းဝၢၼ်ႈမိူင်းသေလႄႈ ဝႅၵ်ႇၵွင်ႈလွၵ်ႇၵူၼ်းမိူင်းၵႂႃႇ မိူၼ်ၸိူင်ႉၼင်ႇတၢင်ႇၸၢဝ်းၶိူဝ်းၶဝ်ႁဵတ်းတေႃႇတႆးၵူၺ်းၼႆႉၼႆႉ ဢၼ်ၼၼ်ႉၵေႃႈတေပဵၼ်ၵႂၢမ်းထၢမ်ယႂ်ႇလူင် တွၼ်ႈတႃႇၸၢဝ်းၶိူဝ်းတႆး။ ၸၢဝ်းၶိူဝ်းတႆးၼႆႉ မီးတပ်ႉသိုၵ်းၼမ်လိူဝ်ၵူႈၶိူဝ်းၶႃႈၼေႃႈ၊ မီးတပ်ႉသိုၵ်းၼမ်လိူဝ်ပိူၼ်ႈၵူႈၶိူဝ်းၶိူဝ်း။ မိူဝ်ႈလဵဝ် ၶိူဝ်းတႆးမီးတပ်ႉသိုၵ်းဝႆႉယူႇ ၼိုင်ႈၼႆႉ တပ်ႉသိုၵ်းတႆးလႅင်၊ သွင်မႃးၼႆႉ ၶူဝ်းၶဵဝ်၊ သၢမ်မႃးၼႆႉ ၶူဝ်းလၢႆး၊ သီႇမႃးၼႆႉ ပျီႇတူႉၸိတ်ႉ မီးၵူႈၸႄႈဝဵင်းၶႃႈ၊ ႁႃႈမႃးၼႆႉ မီးပႃးမိူင်းလႃး။ ၵမ်းၼႆႉ တႆးႁဝ်းၶႃႈၵေႃႈ ႁဵတ်းသိုၵ်းမိူၼ်ၸိူင်ႉၼင်ႇ တၢင်းမိူင်းလႃးၼႆႉၵေႃႈ ၵမ်ႈၼမ်ၼႆႉ တေပဵၼ် ပီႈၼွင်ႉတႆးလိုဝ်ႉတႆးၶိုၼ်ၼေႃႈ၊ ပႃးတင်းတႆးလူင် ပႃးတင်းတႆးၵူႈတႆးတႆးၼင်ႇၵဝ်ႇ၊ ယဝ်ႉၵေႃႈ ပႃးတင်းလၢႆလၢႆၸၢဝ်းၶိူဝ်း။ ၵမ်းၼႆႉ ပေႃးဝႃႈၵူၼ်းမိူင်းႁဝ်း ထူပ်းတၢင်းယၢပ်ႇမႃးလူး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတႆးၼႆႉ တေပႂ်ႉတူၺ်းလၢႆၵူၺ်းၼႆႉ၊ ဢမ်ႇၼၼ်ၵေႃႈ တေပႂ်ႉတူၺ်း ႁႂ်ႈပိူၼ်ႈၶႃႈႁႅမ်တၢႆၶိူဝ်းၸဝ်ႈၵဝ်ႇၵႂႃႇ ဝၢၼ်ႈယဝ်ႉဝၢၼ်ႈ ဝဵင်းယဝ်ႉဝဵင်း ဢိူင်ႇယဝ်ႉဢိူင်ႇၵူၺ်းၼႆႉၼႆႉ ဢၼ်ၼၼ်ႉၵေႃႈ ထုၵ်ႇလီဝူၼ်ႉၵၼ်တႄႉတႄႉၶႃႈၼေႃႈ။ ၼၼ်ႉၵေႃႈ သိုၵ်းတႆးႁဝ်း ၸိူဝ်းမီးဝႆႉၸိူဝ်းၼႆႉၼႆႉ တွၼ်ႈတႃႇတေၼႄႁိၵ်ႈၼႄႁၢၼ်ႇ မိူဝ်ႈၶၢဝ်းယၢမ်းႁဵတ်းပၢင်ပွႆးၵူၺ်းၼႆႉ ဢၼ်ၼၼ်ႉၵေႃႈ တေပဵၼ်ၵႂၢမ်းထၢမ် တွၼ်ႈတႃႇၸၢဝ်းၶိူဝ်းတႆး တင်းၼမ်တင်းလၢႆ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈၼႆႉ ႁဝ်းၶႃႈမႃးတူၺ်းတီႈၼႆႈၼႆႉၼႆႉ ဢၼ်ပိူၼ်ႈဢဝ်ၾႆးၽဝ်ဝၢၼ်ႈတႆးၵႂႃႇ မီးတင်းၼမ်၊ ဢၼ်ပိူၼ်ႈလိုပ်ႈတႆးၶၢႆႉၵႂႃႇ မီးတင်းၼမ်။ ၵမ်းၼႆႉ ဢၼ်ပိူၼ်ႈမႃးယူႇၼႂ်းဝၢၼ်ႈတႆးသေ ပေႉၵိၼ်တႆးၵေႃႈ မီးတင်းၼမ်။ ၵမ်းၼႆႉ မိူၼ်ၸိူင်ႉၼင်ႇ တိုၵ်ႉႁႆႈလွၵ်းၼႃးတႆးႁဝ်း တီႈႁႆႈတီႈသူၼ်ၵူၼ်းၶိူဝ်းတႆးႁဝ်းၵေႃႈ ထုၵ်ႇပိူၼ်ႈမႃးယိုတ်းဢဝ်ၵႂႃႇ။ မိူၼ်ၸိူင်ႉၼင်ႇ ပွတ်းသႅၼ်ဝီ ပွတ်းၵူတ်ႉၶၢႆ ၸိူဝ်းၼႆႉ ထုၵ်ႇသိုၵ်းၵူဝ်းၵၢင်ႉၶဝ် တဵၵ်းသိုဝ်ႉတဵၵ်းၶၢႆ တဵၵ်းဢဝ်လၢႆၵႂႃႇၵေႃႈ မီးတင်းၼမ်။ ဢဝ်ၶေႃႈဢၢင်ႈဝႃႈ တေႁဵတ်းပၢႆးမၢၵ်ႈမီး တႃႇတေၽုၵ်ႇသူၼ်ၵူၺ်ႈ ဢဝ်ၵူၺ်ႈၼႆႉ ၵူၺ်ႈႁွမ်ၼႆႉ တႃႇတေၶၢႆသူင်ႇမိူဝ်းပၼ်မိူင်းၶႄႇ။ ဢၼ်ၼႆႉ သိုၵ်းၵူဝ်းၵၢင်ႉၶဝ်ၵေႃႈ ဝၢင်းၽႅၼ်ယိုတ်းဢဝ်ႁႆႈၼႃး ပီႈၼွင်ႉၵူၼ်းဝဵင်းသႅၼ်ဝီၶဝ်ၵေႃႈ မီးတင်းၼမ်တင်းလၢႆၶႃႈ။ ယွၼ်ႉၼၼ်လႄႈ ၵမ်းၼႆႉ ဢၼ်ၼႆႉ ထိုင်ၶၢဝ်းထိုင်လၢတ်ႈဝႃႈ မၼ်းပဵၼ်ဢၼ်လူဝ်ႇတင်ႈၵႂၢမ်းထၢမ် တေႃႇတပ်ႉသိုၵ်းတႆးႁဝ်း တႄႉတႄႉဝႃႈဝႃႈ။ သိုၵ်းတႆးမီးဝႆႉ မိူၼ်ၸိူင်ႉၼင်ႇ ယိပ်းၵွင်ႈၵၢင်ႇသေလႄႈ ဢဝ်ပုင်ႇဢဝ်ပၢတ်ႈမၼ်းၵႂႃႇ ပီလႂ်ဝၼ်းၼၼ်ႉသေလႄႈ ထိုင်ၶိင်ႇယၢမ်းပွႆးႁဵတ်းပွႆးႁဵတ်းလၢမ်းမႃး ဝႅၵ်ႇၵွင်ႈၼႄၵူၼ်းမိူင်းၵူၺ်းၼႆႉ။ ဢၼ်မၼ်းၵေႃႈ မီးၵွင်ႈမီးၵၢင်ႇသေ ဝႅၵ်ႇၵွင်ႈၵၢင်ႇ ၶဝ်ႈဝၢၼ်ႈဢွၵ်ႇဝၢၼ်ႈသေလႄႈ ယွၼ်းၵိၼ်ၽိတ်ႉၵိၼ်ၵိူဝ် ၵိၼ်ၶဝ်ႈၵိၼ်ၽၵ်း ယွၼ်းငိုၼ်းၶွၼ်ႇ ဢၼ်ၼၼ်ႉဢၼ်ၼႆႉၵူၺ်းၼႆႉ။ ဢၼ်ၼၼ်ႉလႄႈ ၶႃႈယုမ်ႇယမ်ဝႃႈ တႆးႁဝ်းၵူႈၵေႃႉၵေႃႉ တေတင်ႈၵႂၢမ်းထၢမ်ၼေႃႈ။ ထႅင်ႈလႄႈ သိုၵ်းတႆးၼႆႉ ၼမ်မွၵ်ႈၵႃႈၼႆႉၼႆႉ ဢမ်ႇမေႃၽွမ်ႉၵၼ် ဢမ်ႇမေႃပွင်ႇၸႂ် ဢမ်ႇမေႃၵႅတ်ႇၶႄ ဢမ်ႇမေႃႁႄႉၵင်ႈ ဢမ်ႇမေႃတူၺ်းထိုင် ယဝ်ႉႁဝ်းတေမီးဝႆႉႁဵတ်းသင်လႃႇ တပ်ႉသိုၵ်းတႆး။ ဢၼ်ၼႆႉပဵၼ်ၵႂၢမ်းထၢမ်ၶႃႈ။ ၼႂ်းမိူဝ်ႈတႆးမီးၽေးၼၼ်ႉ တပ်ႉသိုၵ်းတႆးလူဝ်ႇလႆႈၵႅတ်ႇၶႄၶႃႈ။ မိူဝ်ႈတႆးႁဝ်းဢမ်ႇမီးၽေး သိုၵ်းတႆးၵေႃႈလူဝ်ႇလႆႈႁၢင်ႈႁႅၼ်းတပ်ႉသိုၵ်းဢၼ်ၵႅၼ်ႇၶႅင် ယဝ်ႉၵေႃႈလူဝ်ႇမီးဢဵၼ်ႁႅင်းဢၼ်ၽွမ်ႉၵၼ်။ ပေႃးႁဝ်းၶႃႈဢမ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင် ဢမ်ႇမီးတပ်ႉသိုၵ်းဢၼ်ၽွမ်ႉၵၼ်ၼႆ တေႃႇႁႂ်ႈႁဝ်းမီးတပ်ႉသိုၵ်းလၢႆလၢႆၵေႃႈ ဢမ်ႇမီးၵႂၢမ်းမၢႆသင်ၼႃႇ။ မိူၼ်ၸိူင်ႉဝႃႈ ယိပ်းၵွင်ႈၵၢင်ႇ ၵႅတ်ႇၶႄပၢႆးမၢၵ်ႈမီးၸဝ်ႈၵဝ်ႇသေ ယိပ်းၵွင်ႈၵၢင်ႇ ၵႅတ်ႇၶႄမေႃႈၶဝ်ႈၸဝ်ႈၵဝ်ႇၵူၺ်း၊ ယိပ်းၵွင်ႈၵၢင်ႇ တႃႇတေပႂ်ႉတေႃႇလွင်းတေႃႇသိုၵ်းမၢၼ်ႈ။ ပေႃးသိုၵ်းမၢၼ်ႈဢမ်ႇပၼ်ၵႃႉဢမ်ႇပၼ်ၶၢႆ ဢမ်ႇပၼ်ဢဝ်ၶူဝ်းၶွင် လိၼ်တႂ်ႈလိၼ်ၼႂ်းၼမ်ႉၵေႃႈ လုၵ်ႉၶဵင်ႇတႃႉသိုၵ်းမၢၼ်ႈၼႆ။ ၵမ်းၼႆႉ ပေႃးသိုၵ်းမၢၼ်ႈ ဢုပ်ႇၵၼ်လႆႈတင်းသိုၵ်းတႆး ၵေႃႈယူႇၵၼ်ၵႂႃႇ ၵိၼ်ၵၼ်ၵႂႃႇ လူၺ်ႈဢမ်ႇသူၼ်ၸႂ်ၵူၼ်းဝၢၼ်ႈၵူၼ်းမိူင်းၼႆ။ ပေႃးတေမီးမွၵ်ႈၸိူင်ႉၼႆၵေႃႈတႄႉ သိုၵ်းတႆးႁဝ်းၶႃႈ ဢမ်ႇမီးၵႂၢမ်းမၢႆသင် တွၼ်ႈတႃႇၸၢဝ်းၶိူဝ်းတႆး။ ပိူၼ်ႈၵူႈၶိူဝ်းၶိူဝ်းမီးတပ်ႉသိုၵ်း၊ ပိူၼ်ႈၵူႈၶိူဝ်းၶိူဝ်းလႆႈတီႈမီးတီႈပိုင်ႈဢိင်၊ ပိူၼ်ႈၵူႈၶိူဝ်းၶိူဝ်းမီးတပ်ႉသိုၵ်း။ ၶိူဝ်းၸိူဝ်းၶဝ်မီးတပ်ႉသိုၵ်းၸိူဝ်းၼၼ်ႉ ၶဝ်လႆႈယူႇၵတ်းယဵၼ်။ ဢမ်ႇမီးတပ်ႉသိုၵ်းတႆးတီႈလႂ်ၵႂႃႇပေႉၵိၼ်ၶဝ်လႆႈ၊ ဢမ်ႇမီးတပ်ႉသိုၵ်းတၢင်ႇၶိူဝ်းမႃးပေႉၵိၼ်ၶဝ်လႆႈ။ ၵူၺ်းၵႃႈတႆး တပ်ႉသိုၵ်းတႆးၼႆႉ ၶဝ်ႈႁူၺ်ႈၶဝ်ႈလွႆ ၶဝ်ႈထိူၼ်ႇၶဝ်ႈပႃႇၵႂႃႇတီႈလႂ် တေဢမ်ႇၺႃးတပ်ႉသိုၵ်း ဢမ်ႇပေႃးသူႈလွတ်ႈ။ ၵူၺ်းၵႃႈ တေသိုပ်ႇပဵၼ်သိုၵ်းထိူၼ်ႇသိုၵ်းပႃႇၵႂႃႇသေလႄႈ ပႂ်ႉႁဵတ်းပွႆးႁဵတ်းလၢမ်းၼႄၽၢင်ႁၢင်ႈၵႂႃႇ ပီလႂ်ဝၼ်းၼၼ်ႉ၊ ဢဝ်ၸိုဝ်ႈသဵင်တႆးၶၢႆၵိၼ်ပူၼ်ႉၵႂႃႇ ဝၼ်းလႂ်ဝၼ်းၼၼ်ႉ၊ ဢဝ်လုၵ်ႈမေးတႆး မႃးႁဵတ်းလုၵ်ႈၼွင်ႉတပႄးသေ ယူႇၵႂႃႇပီလႂ်ဝၼ်းၼၼ်ႉ။ ဢၼ်ၼၼ်ႉၵေႃႈ တေပဵၼ်ၸိူင်ႉၼၼ်ၵႂႃႇၵူၺ်းၶႃႈႁိုဝ်။ တပ်ႉသိုၵ်းတႆးႁဝ်းၶႃႈ တပ်ႉသိုၵ်းတႆးၼႆႉ ႁဵတ်းမႃး ပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ် ႁဵတ်းမႃးႁိုင်လၢႆယဝ်ႉၼေႃႈ။ တင်ႈတႄႇမိူဝ်ႈပၢၼ်ၸဝ်ႈသေႃးယၼ်ႇတႃႉၼေႃႈ မႃးထိုင်ပၢၼ်ၸဝ်ႈၵွၼ်းၸိူင်းၶဝ် ၸဝ်ႈၶုၼ်သႃႇၶဝ်ၼေႃႈ ၸဝ်ႈၵၼ်းယွတ်ႈၶဝ် လၢႆလၢႆၸဝ်ႈၶႃႈၼေႃႈ လၢႆလၢႆၸဝ်ႈ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉၼႆႉ ႁဵတ်းလႄႈ ႁိၵ်ႈႁၢၼ်ႇၶွင် တပ်ႉသိုၵ်းတႆးၼၼ်ႉ ဢမ်ႇမီးၼႂ်းသၢႆတႃပိူၼ်ႈတၢင်ႇၶိူဝ်း။ ပိူၼ်ႈၶႂ်ႈတတ်းပႃႇမႆႉႁဝ်းတီႈလႂ်ၵေႃႈတတ်းလႆႈ၊ ပိူၼ်ႈၶႂ်ႈၶုတ်းႁႄႈၶုတ်းၽွႆတီႈလႂ်ၵေႃႈလႆႈ၊ ပိူၼ်ႈၶႂ်ႈၵႃႉယႃႈၶၢႆၽိၼ်ႇတီႈလႂ်ၵေႃႈလႆႈ၊ ပိူၼ်ႈၶႂ်ႈႁဵတ်းႁူင်းႁုင်ယႃတီႈလႂ်ၵေႃႈလႆႈ၊ ပိူၼ်ႈၶႂ်ႈၶုတ်းၶမ်းၶုတ်းသႅင်တီႈလႂ်ၵေႃႈလႆႈ။ ပေႃးထႃႈဝႃႈ ဢၢၼ်းပၼ်ပိူၼ်ႈဢဝ်လႆႈၵူႈမဵဝ်း၊ ဢၢၼ်းပၼ်ပိူၼ်ႈဢဝ်လႆႈၵူႈဢၼ်၊ ဢၢၼ်းပၼ်ပိူၼ်ႈႁဵတ်းၼင်ႇၵၢင်ၸႂ်ပိူၼ်ႈလႆႈ၊ ႁဝ်းတေမီးသင်ၶႃႈသိုၵ်းတႆး၊ ႁဝ်းတေယွမ်းတုၵ်ႉၶသင်ၶႃႈ။ ႁဝ်းတေယွမ်းပၼ်လုၵ်ႈပၼ်လၢၼ်ႁဝ်းၵႂႃႇႁဵတ်းသိုၵ်း ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈႁဝ်းယုမ်ႇယမ်ဝႃႈ ပေႃးႁဝ်းဢမ်ႇမီးသိုၵ်းတႆး ႁဝ်းဢမ်ႇမီးလွင်ႈႁူမ်ႇလူမ်ႈ။ တၢင်ႇၸၢဝ်းၶိူဝ်းမီးၵွင်ႈၵၢင်ႇ၊ ပေႃးတႆးဢမ်ႇမီးၵွင်ႈၵၢင်ႇမႃး ၶိူဝ်းတႆးတေဢမ်ႇယူႇလႆႈ။ ယွၼ်ႉပိူဝ်ႈယုမ်ႇယမ်ၶေႃႈၼႆႉသေလႄႈ ၸင်ႇလႆႈယွမ်းၸုၼ်ႉလုၵ်ႈၸုၼ်ႉလၢၼ် ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဢွၼ်ၵၼ်ႁဵတ်းသိုၵ်း။ တႆးၼႆႉဢမ်ႇဢေႇၶႃႈ၊ သိုၵ်းတႆးၼႆႉဢမ်ႇမီးဢေႇၶႃႈၼႃႇ၊ သိုၵ်းတႆးၼႆႉမီးၼမ်ၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၵူၼ်းမိူင်းတႆး ဢၼ်ၵႂႃႇႁဵတ်းသိုၵ်းယူႇၼႂ်းၶူဝ်းၶဵဝ်ၵေႃႈ ႁူမ်ႇလူမ်ႈမၼ်း ၽူႈၼမ်းၽူႈၶူဝ်းၶဵဝ် ႁႂ်ႈပူၼ်ႉၵႂႃႇဝၼ်းလႂ်ဝၼ်းၼၼ်ႉၵူၺ်း။ ၵူၼ်းၶိူဝ်းတႆး ဢၼ်ၵႂႃႇယူႇၼႂ်းသိုၵ်းၶူဝ်းလၢႆးၵေႃႈ ႁူမ်ႇလူမ်ႈပၼ်ၽူႈၼမ်းၶူဝ်းလၢႆးသေ ပူၼ်ႉၵႂႃႇဝၼ်းလႂ်ဝၼ်းၼၼ်ႉၵူၺ်းတႄႉၵေႃႈ ႁဝ်းသမ်ႉတေႁဵတ်းယွၼ်ႉပိူဝ်ႈသင်။ ဢၼ်ၼၼ်ႉတေပဵၼ်ၵႂၢမ်းထၢမ်ယႂ်ႇလူင်ၶႃႈ။ ပေႃးထႃႈဝႃႈ ဢၼ်ႁဵတ်းသိုၵ်းႁေလႄႈ ၵႂႃႇတတ်းမႆႉၶၢႆတွၵ်ႇ၊ ဢၼ်ႁဵတ်းသိုၵ်းသေလႄႈ ဢဝ်ၶူဝ်းဢၼ်ဢွၵ်ႇၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ၶၢႆၵိၼ်ၵေႃႈလႆႈ ပွႆႇသိုၵ်းမၢၼ်ႈဢုပ်ႉသေ ဢမ်ႇလီၶႃႈၼႆႉၼႃႇ။ ပေႃးဝႃႈမီးသိုၵ်းတႆးၼႆ သိုၵ်းတၢင်ႇၶိူဝ်း တႃႇတေမႃးပေႉၵိၼ်တႆးၼႆႉ ဢမ်ႇပဵၼ်လႆႈ။ သိုၵ်းမၢၼ်ႈၸိူဝ်းၼၼ်ႉ ယွၼ်ႉပိူဝ်ႈသင်လႄႈ ၶဝ်ပေႉၵိၼ်ၶိူဝ်းတႆးၶႃႈ။ ယွၼ်ႉပိူဝ်ႈတႆးမီးသိုၵ်းတႆးလႄႈ မၢၼ်ႈၸင်ႇၵွႆႈပေႉၵိၼ်တႆးၶႃႈၼႃႇ။ မၢၼ်ႈတေၼႄဝႃႈ ႁဝ်းၼႆႉလုၵ်ႉၽိုၼ်ႉၶဝ်၊ ႁဝ်းၼႆႉတေႃႇသူႈၶဝ်လႄႈ ၶဝ်ပေႉၵိၼ်ႁဝ်းၶႃႈ။ ၼႂ်းမိူဝ်ႈႁဝ်းမီးၽူႈၶဵၼ်ပဵၼ်မၢၼ်ႈ မၢၼ်ႈမႃးပေႉၵိၼ်ႁဝ်းလႄႈ ႁဝ်းၸင်ႇၵွႆႈယွမ်းႁဵတ်းသိုၵ်း၊ ႁဝ်းၸင်ႇၵွႆႈလုၵ်ႉၶိုၼ်ႈတေႃႇသူႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ တၢင်ႇၸၢဝ်းၶိူဝ်းၵေႃႈ ပေႉၵိၼ်တႆး၊ မၢၼ်ႈၵေႃႈ ပေႉၵိၼ်တႆး၊ ၵူႈၸၢဝ်းၶိူဝ်းၵေႃႈ ပေႉၵိၼ်တႆး ၸိူဝ်းမီးၵွင်ႈၵၢင်ႇ။ ၵမ်းၼႆႉ တပ်ႉသိုၵ်းတႆးသမ်ႉ ၶိုၼ်းပေႉၵိၼ်တႆးၵူၺ်းႁိုဝ်။ ဢၼ်ၼၼ်ႉ တေပဵၼ်ၵႂၢမ်းထၢမ်ဢေႃႈၶႃႈ။ ပေႃးတေဢၼ်ႁဵတ်းသိုၵ်းသေလႄႈ ၶိုၼ်းပေႉၵိၼ်ၸိူဝ်ႉၶိူဝ်းတႆး၊ ဢၼ်ႁဵတ်းသိုၵ်းသေလႄႈ ၵဵပ်းၵိၼ်ၶွၼ်ႇ၊ ဢၼ်ႁဵတ်းသိုၵ်းသေလႄႈ ၵဵပ်းဢဝ်လုၵ်ႈဢွၼ်ႇႁဝ်းၵႂႃႇ တုၵ်ႉၶ ပီလႂ်ဝၼ်းၼၼ်ႉသေလႄႈ ဢမ်ႇမီးသင်လႅၵ်ႈလၢႆႈ ဢမ်ႇမီးသင်ႁူမ်ႇလူမ်ႈ ဢမ်ႇမီးသင်တႃႇတေၵႅတ်ႇၶႄပၼ်၊ ဢမ်ႇၵႅတ်ႇၶႄပၼ်သေဢမ်ႇၵႃး ပၢႆၵႂႃႇႁူမ်ႈမိုဝ်းပိူၼ်ႈ မႃးပေႉၵိၼ်ၶိူဝ်းၸဝ်ႈၵဝ်ႇ၊ ပၢႆၵႂႃႇႁူမ်ႈမိုဝ်းပိူၼ်ႈ မႃးတတ်းဢဝ်ပႃႇမႆႉၶိူဝ်းၸဝ်ႈၵဝ်ႇ၊ ပၢႆၵႂႃႇႁူမ်ႈမိုဝ်းပိူၼ်ႈသေလႄႈ လဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇ၊ ပၢႆၵႂႃႇႁူမ်ႈမိုဝ်းပိူၼ်ႈသေလႄႈ ၵႃႉယႃႈၶၢႆၽိၼ်ႇ၊ ပၢႆၵႂႃႇႁူမ်ႈမိုဝ်းပိူၼ်ႈသေလႄႈ ဢဝ်မႃးၶုတ်းႁႄႈၶုတ်းၽွႆၶုတ်းၶမ်း၊ တေႁဵတ်းသိုၵ်းၸိူင်ႉၼႆၵူၺ်းၶႃႈၼႄႇ။ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉၼႃႇ ၵူၼ်းဢၼ်ႁူဝ်တႆးႁဝ်းၶႃႈၼႆႉ တေႁဵတ်းၸိူင်ႉၼႆၵႂႃႇၵူၺ်းၶႃႈၼႄႇ။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ ထုၵ်ႇလီလႆႈတင်ႈၵႂၢမ်းထၢမ်တေႃႇတပ်ႉသိုၵ်းႁဝ်းၶႃႈ ႁၢဝ်ႈႁၢဝ်ႈႁႅင်းႁႅင်း။ ပေႃးတေမေႃႁဵတ်းပွႆးလႆႈယူႇၵႂႃႇၵေႃႈလႆႈ ဢမ်ႇမီးၵေႃႈလီဢဝ်တပ်ႉသိုၵ်းၼႆႉၼႃႇ။ ဢမ်ႇမီးတပ်ႉသိုၵ်းၵေႃႈ ၽႅၼ်ႇလိၼ်ႁဝ်း ပိူၼ်ႈဢဝ်ၵႂႃႇၵၼ်မႃးၵေႃႈ ႁဝ်းမီးၵေႃႈ ပိူၼ်ႈဢဝ်ယူႇလီဢႃႈ၊ ဢမ်ႇမီးၵေႃႈ ပိူၼ်ႈဢဝ်ယူႇလီဢႃႈၼႃႇ။ ပေႃးႁဝ်းမီးမွၵ်ႈတပ်ႉသိုၵ်းပဵၼ်ၸိူင်ႉဢၼ်ပဵၼ်ယူႇ ၶၢဝ်းယၢမ်းမိူဝ်ႈလဵဝ် ၼႃႇ။ ပေႃးႁဝ်းမီး တပ်ႉသိုၵ်းဢၼ်ဝႃႈ တပ်ႉသိုၵ်းၵဝ် တပ်ႉသိုၵ်းမႂ်း တပ်ႉသိုၵ်းလွႆတႆးလႅင်းဢႃႈ ပေႃးဢၼ်ႁဵတ်းတႃႇတပ်ႉသိုၵ်းလွႆတႆးလႅင်းၵေႃႈ ဢမ်ႇလူဝ်ႇမီးဢႃႈ။ ပေႃးဢၼ်ႁဵတ်းတႃႇသိုၵ်းဝၢၼ်ႈႁႆးၵေႃႈ ဢမ်ႇလူဝ်ႇမီးဢႃႈ။ ပေႃးဢၼ်ႁဵတ်းတႃႇသိုၵ်းမိူင်းလႃးဢႃႈ မိူင်းၵဝ်မိူင်းမႂ်းၵေႃႈ ဢမ်ႇလူဝ်ႇမီးဢႃႈ ၼႃႇ။ ဢၼ်တပ်ႉသိုၵ်းဢၼ်လူဝ်ႇမီးၼႆႉ ႁဝ်းလူဝ်ႇမီးတပ်ႉသိုၵ်းဢၼ်ၵႅတ်ႇၶႄမိူင်းတႆး 55 ၸႄႈဝဵင်း ၶိူဝ်းတႆး ဢၼ်ယူႇဝႆႉၼႂ်းမိူင်းတႆးသေဢမ်ႇၵႃး ဢၼ်ပၢႆႈဢွၵ်ႇၵႂႃႇၼွၵ်ႈမိူင်းၸိူဝ်းၼၼ်ႉ ႁႂ်ႈပဵၼ်ဢဵၼ်ႁႅင်းလူင်ၸိူဝ်ႉၶိူဝ်းတႆးၼႆႉ ႁဝ်းလူဝ်ႇမီးတပ်ႉသိုၵ်းဢၼ်ၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းဝၼ်းမိူဝ်ႈၼႆႉၼႆႉ ႁဵတ်းၼႆ ႁဝ်းမႃးလၢတ်ႈလွင်ႈၸိူဝ်းၼႆႉၼႆႉ ႁဝ်းမႃးသူၸဝ်ႈၶႃႈဝူၼ်ႉတူၺ်းၶႃႈလႄႈ။ တႆးၼႆႉ ပၢႆႈၽႂ်လႃႇၼႆ ၵမ်ႈၼမ်ၼႆႉ ပၢႆႈတႆးၶႃႈ ၼႃႇ။ ဢၼ်တႆးပၢႆႈၼႆႉ ယူႇၸမ်ဝၢၼ်ႈႁႆး မိူၼ်ၸိူင်ႉၼင်ႇ မိူင်းသူႈၸိူဝ်းၼႆႉ မိူင်းၼွင်ၸိူဝ်းၼႆႉ ၵေးသီးၸိူဝ်းၼႆႉ ဢမ်ႇၸႂ်ႈဝႃႈ ၶဝ်ပၢႆႈမၢၼ်ႈၶႃႈ။ ဢမ်ႇၸႂ်ႈဝႃႈ ၶဝ်ပၢႆႈတၢင်ႇၸၢဝ်းၶိူဝ်းၶႃႈ၊ ၶဝ်ပၢႆႈတပ်ႉသိုၵ်းဝၢၼ်ႈႁႆးၶႃႈ။ ၵမ်းၼႆႉ ဢၼ်ယူႇၼႂ်းမိူင်းပၼ်ႇဝႃႈ မိူင်းၼၢႆးဝႃႈ မွၵ်ႇမႆႇဝႃႈ ၸိူဝ်းၼႆႉ ၶဝ်ပၢႆႈၽႂ်ၶႃႈ။ လၢႆးၶၢဝ်ႇၸိူဝ်းၼႆႉ မိူင်းၵိုင်ဝႃႈ ၸိူဝ်းၼႆႉ ၶဝ်ပၢႆႈၽႂ်ၶႃႈ။ ၶဝ်ပၢႆႈသိုၵ်းၶူဝ်းၶဵဝ်လႄႈ သိုၵ်းၶူဝ်းလၢႆး ၸိူဝ်းၼၼ်ႉၵေႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဵတ်းၼႆ ၶဝ်ပၢႆႈလႃႇၼႆ ယွၼ်ႉပိူဝ်ႈၶဝ်ဢမ်ႇႁၼ်တပ်ႉသိုၵ်းတႆးႁဝ်း မေႃၽွမ်ႉၵၼ် ၵႂႃႇႁဵတ်းသိုၵ်းၵေႃႈ ပႂ်ႉယၢမ်းမၼ်း ၶဝ်တၢႆၵႂႃႇ ပီလႂ်ဝၼ်းၼၼ်ႉ တၢႆၵႂႃႇ ၵေႃႉလႂ်ၵေႃႉၼၼ်ႉ တၢႆၵႂႃႇ ပီႈမၼ်းတၢႆၵႂႃႇ ၼွင်ႉမႃးပုတ်ႈ ၼွင်ႉမႃးပုတ်ႈ ၼွင်ႉတၢႆၵႂႃႇ လၢၼ်မႃးပုတ်ႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ၵူၼ်းၶိူဝ်းတႆး ဢိမ်ႇမိူဝ်ႇၸၢၼ်ႈၸၢင် လၢႆးႁဵတ်းသၢင်ႈ ၵူၼ်းလူင်တႆးႁဝ်းၶႃႈ။ ဢၼ်ၼႆႉ မိူဝ်ႈလႂ် ၵူၼ်းလူင်တႆးႁဝ်းၶႃႈ လႆႈပွင်ႇၸႂ်ၶႃႈ။ လၢႆပီမႃးယဝ်ႉၶႃႈ ဢၼ်တႆးႁဝ်းၶႃႈ ၵေႃႇတင်ႈတပ်ႉသိုၵ်းမႃး 60 ပီပၢႆယဝ်ႉၶႃႈ။ 60 ပီပၢႆၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးသမ်ႉ တေထိုင် 79 ပီၶႃႈ။ ၵႂၢမ်းမၢႆဝႃႈ ၸိူဝ်ႉၸၢတ်ႈၼၼ်ႉ မၼ်းပဵၼ်တွၼ်ႈတႃႇၵူႈၸၢဝ်းၶိူဝ်းၽွမ်ႉၵၼ်၊ မၼ်းပဵၼ်တွၼ်ႈတႃႇၵူႈၸၢဝ်းၶိူဝ်းလႆႈယူႇလီၵတ်းယဵၼ်၊ မၼ်းပဵၼ်တွၼ်ႈတႃႇၵူႈၸၢဝ်းၶိူဝ်းလႆႈပူတ်းပွႆႇတႂ်ႈၶုၼ်ဢင်းၵိတ်ႉ လႄႈ ၸင်ႇၵွႆႈတင်ႈၸိူဝ်ႉၸၢတ်ႈႁဝ်းၶႃႈၶိုၼ်ႈမႃးၶႃႈ။ ႁွင်ႉဝႃႈ ဝၼ်းၸိူဝ်ႉၸၢတ်ႈၼႃႇ။ တႄႇတႃႇၵေႃႇတင်ႈၸိူဝ်ႉၸၢတ်ႈႁဝ်းၶႃႈမႃး 1947 ၼႃႇ ထိုင်မႃးဝၼ်းမိူဝ်ႈၼႆႉ 79 ပီ တေထိုင်ဝၼ်းထီႉ 7 ဢၼ်တေမႃးထိုင်တၢင်းၼႃႈၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 4 ဢႃႉၼႃႇ ထႅင်ႈ 2 ဝၼ်း 3 ဝၼ်းၵေႃႈ ဝၼ်းထီႉ 7 ဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ပေႃးဝႃႈ သိုၵ်းတႆးႁဝ်းၶႃႈ ၵူၺ်းမွၵ်ႈဢဝ်ၵုင်ႇဢဝ်မုၼ် ၼပ်ႉဢဝ်ပီဢဝ်လိူၼ်မၼ်း ႁိုင်ၵႂႃႇၵူၺ်းတႄႉ ဢမ်ႇမီးၼႆ လီတီႈသုတ်းဢႃႉ ၼႃႇ။ သင်ၸိူဝ်ႉဝႃႈ ႁဝ်းမီးဢဝ် ပိူၼ်ႈမႃးပေႉၵိၼ်ၸိူဝ်ႉၶိူဝ်းတႆးဝႃႈ သူမႃးပေႉၵိၼ်ၶိူဝ်းတႆးႁဝ်း လူၺ်ႈလွင်ႈတၢင်းဢီႈသင် ၼႃႇ။ ဢၼ်ၼႆႉ ၶိူဝ်းတႆး တပ်ႉသိုၵ်းတႆး လူဝ်ႇႁတ်းထၢမ်ၶႃႈ။ မိူင်းထႆးႁဝ်းၶႃႈ လႆႈယုၵ်ႉၼႄတူဝ်တႅၵ်ႈမၼ်းၼႃႇ။ ၶူဝ်းၶဵဝ်ၵေႃႈ ႁူႉဝႃႈ မိူင်းထႆးၶဝ်ပဵၼ်ၸိူင်ႉႁိုဝ်၊ ၶူဝ်းလၢႆးၵေႃႈ ႁူႉဝႃႈ မိူင်းထႆးပဵၼ်ၸိူင်ႉႁိုဝ်။ မိူင်းထႆးၶဝ်ၼႆႉ ၶမဵၼ်မႃးယိုဝ်းၶဝ် ၼႃႇ၊ မႃးယိုဝ်းသႂ်ႇၵူၼ်းမိူင်းၶဝ်။ သိုၵ်းထႆးၼႆႉ လုၵ်ႉသီႇတၢင်ႇတီႈသီႇလႅၼ်သေ လုၵ်ႉၸွမ်း ၵမ်ႈၽွင်ႈယူႇတၢင်းမႄႈႁွင်ႈသွၼ်၊ ၵမ်ႈၽွင်ႈယူႇၵဵင်းမႆႇ၊ ၵမ်ႈၽွင်ႈယူႇၵဵင်းႁၢႆး၊ သီႇႁႃႈတၢင်းၶႃႈ။ ၶဝ်ဢွၼ်ၵၼ်သူင်ႇႁႅင်းသိုၵ်းၶဝ် ၵႂႃႇပႂ်ႉဝႆႉ ၼႃႈမိူင်းၶွင်ၶဝ် ဢၼ်တေလုၵ်ႉတၢင်းမိူင်းၶမဵၼ်သေ ၶဝ်ႈမႃးယိုဝ်းၶဝ်ၼၼ်ႉ။ ၶဝ်ၵႅတ်ႇၶႄသေဢမ်ႇၵႃးၼႆ ၶဝ်ပၢႆႈလိုပ်ႈၵူၼ်းသိုၵ်းၶမဵၼ်ၼႆႉ ဢွၵ်ႇၵႂႃႇသေဢမ်ႇၵႃး လိုပ်ႈပႃးၵူၼ်းၶိူဝ်းၶမဵၼ် ဢွၵ်ႇၵႂႃႇထႅင်ႈ တင်းၼမ်ၶႃႈ။ သိုၵ်းတႆးၶဝ်လူး ပိူၼ်ႈဢဝ်ဝဵင်းၼိုင်ႈ ယဝ်ႉဝဵင်းၼိုင်ႈ ဢဝ်ယဝ်ႉဢမ်ႇၵႃး မႃးပေႉၵိၼ်ႁဝ်းထႅင်ႈ။ သိုၵ်းတႆးတိုၵ်ႉယူႇဝႃႈ ၸုမ်းၵဝ်ၸုမ်းမႂ်း ၼႃႇ။ ပိူၼ်ႈဢၼ်မႃးၶုတ်းၶမ်း ဢၼ်ဢဝ်ၶူဝ်းၶွင် ၼမ်ႉလိၼ်ႁိၼ်ၽႃ ပေႃးပဵၼ်မိူင်းပိူၼ်ႈ ပႆႇဝႃႈသင်ဢႃႈ၊ ပႆၶဝ်ႈၼႂ်းၽႅၼ်ႇလိၼ်ပိူၼ်ႈၼႆႉၵေႃႈ ပေႃးမီးတၢင်းၽိတ်းဢႃႈ။ ႁဵတ်းသင်လႄႈ သိုၵ်းတႆးၼႆႉ ပိူၼ်ႈပႆမႃးတေႃႉၶမ်းၼႂ်းႁိူၼ်းႁဝ်းၵႂႃႇ၊ တေႃႉၶမ်းၼႂ်းဝၢၼ်ႈႁဝ်းၵႂႃႇ၊ တေႃႉၶမ်းၼႂ်းဢိူင်ႇႁဝ်းၵႂႃႇ၊ ပႆၸွမ်းဢဝ်ႁူမ်ႇလူမ်ႈမၼ်းပိူၼ်ႈ ၸင်ႇႁႂ်ႈၵူမ်ႈႁူဝ်ပိူၼ်ႈငွၵ်းငွၵ်း။ ပေႃးပဵၼ်ၵူၼ်းၶိူဝ်းတႆးသမ်ႉ ဢွၼ်ၵၼ်ၵႂႃႇတင်ႈၵိၵ်ႉတင်ႈလၢတ်ႈ တင်ႈၵိၵ်ႉတင်ႈလၢၼ်ႇ တင်ႈၶဝ်ႈဝၢၼ်ႈဢွၵ်ႇဝၢၼ်ႈ ၸႅတ်ႈၸႅတ်ႈထၢမ်ထၢမ်။ ပေႃးပူၼ်ႉသေ 6 မူင်း ဢမ်ႇပၼ်ၶဝ်ႈဢႃႈ၊ ပူၼ်ႉသေ 6 မူင်း ဢမ်ႇပၼ်ဢွၵ်ႇဢႃႈ၊ ပူၼ်ႉသေ 6 မူင်း ဢမ်ႇပၼ်ၵႂႃႇဢႃႈ။ တပ်ႉသိုၵ်းတႆးႁဵတ်းမႃးၼႆႉ ၼႃႇ ၶႃႈမၢႆထိုင်ၵူၼ်းလူင်မၼ်းၶႃႈၼႃႇ၊ ဢမ်ႇလႆႈမၢႆထိုင်သိုၵ်းႁၢၼ်မၼ်းၶႃႈၼႃႇ၊ မၢႆထိုင်ၵူၼ်းလူင်မၼ်း။ သိုၵ်းႁၢၼ်ၼႆႉ မၼ်းပဵၼ်ၵူၼ်းမိူင်းႁႂ်ႈၵႂႃႇပဵၼ်ၵူၺ်းၼႃႇ။ ၵူၼ်းလူင်ပဵၼ်လုၵ်ႉတီႈလႂ်မႃးလႃႇ၊ ၵူၼ်းလူင်ဢဝ်လုၵ်ႉတီႈၵူၼ်းမိူင်းႁႂ်ႈၵႂႃႇပဵၼ်ၼႆၵေႃႈ၊ လုၵ်ႉတီႈဢၢႆႈဝၢၼ်ႈၼွၵ်ႈၶွၵ်ႈၼႃးႁႂ်ႈၵႂႃႇပဵၼ်ၼႆၵေႃႈ။ ၵူၺ်းၵႃႈ ၶဝ်ၵႂႃႇလိုမ်းႁၢင်ႈလိုမ်းတူဝ်ၶဝ် မၼ်းႁိုင်ပူၼ်ႉၼႃႇလႃႈၼႃႇ။ ဢမ်ႇမီးၽႂ်ႁတ်းလႃႇ၊ ဢမ်ႇမီးၽႂ်ႁတ်းထတ်းသၢင်၊ ဢမ်ႇမီးၽႂ်ႁတ်းသႄႉသွမ်းၶဝ်။ ၵႂႃႇတၢင်းလႂ်ၵေႃႈ ႁွင်ႉၶဝ်ၸဝ်ႈ ၸဝ်ႈထၢမ်လဵင်ႉၶဝ်ႈၶဝ်မႃးတႃႇသေႇ။ ယွၼ်ႉပိူဝ်ႈၸိူင်ႉၼႆ ၶဝ်လိုမ်းတူဝ်လိုမ်းၶိင်းၶဝ် ၵိူဝ်းထၢင်ႇဝႃႈ ၶဝ်ပဵၼ်ၸဝ်ႈ ႁဝ်းပဵၼ်ၶႃႈ၊ ၶဝ်ဝူၼ်ႉၸိူင်ႉၼႆသေလႄႈ ႁဵတ်းၼႃးၼိူဝ်လင်ၵူၼ်းမႃးၶႃႈၼႃႇ။ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉႁဝ်းၶႃႈ သူၸဝ်ႈတူၺ်းၶဝ်လူး ပိူၼ်ႈႁၢႆၵႂႃႇၵႃႈႁိုဝ်ၼႃႇ။ ႁူင်းယႃမႃႉယႃၽိၼ်ႇ မီးတီႈလႂ်၊ မီးသိုၵ်းၸုမ်းလႂ်ၵႂႃႇၽဵဝ်ႈဝၼ်းမိူဝ်ႈၼႆႉ၊ ဢမ်ႇမီးၸုမ်းလႂ်ၵႂႃႇၽဵဝ်ႈသေဢမ်ႇၵႃး ပၢႆႈၵႂႃႇႁူမ်ႈမိုဝ်းၵၼ်တင်းၸုမ်းၵႃႉယႃႈၶၢႆၽိၼ်ႇသေလႄႈ မႃးပေႉၵိၼ်ၵူၼ်းမိူင်းတူဝ်ၵဝ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ သူၸဝ်ႈတူၺ်းၶႃႈ ပိူၼ်ႈၼႆႉ မိူဝ်ႈၸႃႉၼႆႉ ပိူၼ်ႈမီးလိၵ်ႈလဵၵ်ႉၵွၼ်ႇၵူၺ်းၼႃႇ။ ယွၼ်ႉပိူဝ်ႈၵူၼ်းဢွၼ်ႁူဝ်သိုၵ်းတႆးႁဝ်း ၵုမ်ႇဢွၼ်ၵၼ် တႃလမ်ႁၼ်ငိုၼ်းၽိူၵ်ႇ တႃလိူပ်ႇႁၼ်ငိုၼ်းသၢႆး၊ ၶႂ်ႈမီးလူတ်ႉမီးၵႃးၶႅမ်ႉၶႅမ်ႉ၊ ၶႂ်ႈမီးႁိူၼ်းမီးယေးၶႅမ်ႉၶႅမ်ႉ၊ ၶႂ်ႈမီးလုၵ်ႈမီးၼွႆႉမီးၼၢင်းၶႅမ်ႉၶႅမ်ႉ ၼမ်ၼမ် မွၵ်ႈၵႃႈၼႆႉၵူၺ်းလႄႈ ယူႇၵႂႃႇလိုမ်းတူဝ်လိုမ်းႁၢင်ႈၶႃႈ ဝၼ်းမိူဝ်ႈၼႆႉၼႃႇ။ ပိူၼ်ႈဝႃႈသင်ၼၢင်းၶိူဝ်းႁဝ်းၵေႃႈ ဢမ်ႇမေႃၸဵပ်းၸႂ်၊ ပိူၼ်ႈႁဵတ်းသင်ၼၢင်းၶိူဝ်းႁဝ်းၵေႃႈ ဢမ်ႇမေႃၸဵပ်းၸႂ်။ ပိူၼ်ႈတဵၵ်းတဵင်ၵူၼ်းဝၢၼ်ႈႁဝ်းၵေႃႈ ဢမ်ႇမေႃၸဵပ်းၸႂ်၊ ပိူၼ်ႈမႃးလိုပ်ႈၵူၼ်းဝၢၼ်ႈႁဝ်းၵေႃႈ ဢမ်ႇမေႃၸဵပ်းၸႂ်။ တေႃႈတႄႉ မေႃဢွၵ်ႇၶၢဝ်ႇႁႂ်ႈၸွမ်းပိူၼ်ႈၵူၺ်း၊ ဢမ်ႇပိူင်ႈသင်တင်းၵူၼ်း ဢမ်ႇပိူင်ႈသင်ၵၼ်တင်းၵူၼ်းမိူင်း ဢၼ်တိုၵ်ႉလႆႈၶၢမ်ႇယူႇၼႃႇ။ မိူၼ်ၸိူင်ႉဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉၶဝ် မႃးၺွပ်းၵူၼ်းမိူင်းၵႂႃႇၼႆႉ 44 ၵေႃႉၶႃႈ။ ၶဝ်မီးတၢင်းၽိတ်းသင်လႃႇ၊ မီးတၢင်းၽိတ်းသင်သေမဵဝ်း။ ၶဝ်ၵႅတ်ႇၶႄဝၢၼ်ႈမိူင်းႁဝ်း၊ ၶဝ်ၵႅတ်ႇၶႄၼမ်ႉလိၼ်ႁိၼ်ၽႃႁဝ်း၊ ၶဝ်ၵႅတ်ႇၶႄသၽႃႇဝသိင်ႇဝႅတ်ႉလွမ်ႉ ၶူဝ်းၶွင်မိူင်းႁဝ်း၊ တႅၼ်းတၢင်တပ်ႉသိုၵ်းႁဝ်း မီးဝႆႉယူႇဝၼ်းမိူဝ်ႈလဵဝ်ၼႆႉၼႃႇ။ တႅၼ်းတၢင်တပ်ႉသိုၵ်းႁဝ်းၶႃႈၼႆႉ ဝၼ်းမိူဝ်ႈၼႆႉ ပီႈၼွင်ႉဝဵင်းလႃႈသဵဝ်ႈၶဝ် ဢၼ်ယူႇဝႆႉတီႈဝၢၼ်ႈၸေႈၼႆႉ ၶဝ်လုၵ်ႉၵႅတ်ႇၶႄတႅၼ်းတၢင်သိုၵ်းဝၢၼ်ႈႁႆးၶဝ် ဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈသင် သိုၵ်းၵူဝ်းၵၢင်ႉၼႆႉ မႃးၶုတ်းၶမ်းၼႂ်းၼႃႈတီႈၶဝ်ၶႃႈ၊ တေမႃးၶုတ်းၶမ်းၼႂ်းမႄႈၼမ်ႉ ယဝ်ႉၵေႃႈ တေႁဵတ်းႁႂ်ႈပီႈၼွင်ႉဝဵင်းလႃႈသဵဝ်ႈသေဢမ်ႇၵႃးၼႆႉ လၢႆလၢႆၸႄႈဝဵင်း တေလႆႈၶွၼ်ႈႁၢႆႉၸႃႉယွၼ်ႉမၼ်း။ ၸုမ်းယိပ်းၵွင်ႈၼႆႉ ဢမ်ႇႁတ်းလၢတ်ႈၵႂၢမ်းသင်သေမဵဝ်းၶႃႈ။ ၸုမ်းယိပ်းၵွင်ႈၼႆႉ ဢမ်ႇႁတ်းၵႅတ်ႇၶႄၶႃႈ။ မီးၵူၼ်းမိူင်း ဢၼ်မီးၽႃႉ မီးမိတ်ႈ မီးလႅဝ်းသေ ၽၵ်းပႅမ်းသေလႄႈ လုၵ်ႉၶိုၼ်ႈမႃးၵႅတ်ႇၶႄ တႅၼ်းတၢင် ၸိူဝ်းဢၼ်မီးသိုၵ်း ၸိူဝ်းဢၼ်ယိပ်းၵွင်ႈ ၸိူဝ်းဢၼ်မီးၶိူင်ႈလၢၵ်ႈၼၢၵ်ႈ ဢၼ်မီး မိူၼ်ၸိူင်ႉမၢင်ၸုမ်း ပႆႇမီးတရူၼ်းထႅင်ႈ ဢမ်ႇႁတ်းၵႅတ်ႇၶႄ တႅၼ်းတၢင်ၵူၼ်းမိူင်းၶႃႈ။ ၵူၼ်းမိူင်းၸင်ႇဝႃႈ လုၵ်ႉၶိုၼ်ႈမႃးၵႅတ်ႇၶႄၶႃႈ ဝၼ်းမိူဝ်ႈၼႆႉ။ ၵူၼ်းမိူင်းလုၵ်ႉၶိုၼ်ႈမႃးၵႅတ်ႇၶႄ ပိူၼ်ႈၺွပ်းၵူၼ်းမိူင်းၵႂႃႇ ဝၼ်းမိူဝ်ႈၼႆႉ မီးၽႂ်လၢတ်ႈသင်ၸွမ်းၶႃႈ။ ၶူဝ်းလၢႆးဝႃႈႁိုဝ် ၶူဝ်းၶဵဝ်ဝႃႈႁိုဝ်ၶႃႈ ၵူၼ်းဢဝ်ၼူမၼ်းၼႃႇ။ ပေႃးသူဢမ်ႇပွႆႇမႃးပၼ်ၵူၼ်းမိူင်းႁဝ်း လႆႈၶဝ်ႈ ဢဝ်ႁႅင်းသိုၵ်းႁဝ်းၶဝ်ႈၸိမ်ဢိူဝ်ႈ။ မီးၶူဝ်းၶဵဝ်ၵေႃႈ လႆႈႁတ်းလၢတ်ႈၶႃႈ၊ မီးၶူဝ်းလၢႆးၵေႃႈ လႆႈႁတ်းလၢတ်ႈၶႃႈ။ ယွၼ်ႉပိူဝ်ႈသင် ဢမ်ႇႁတ်းလၢတ်ႈ၊ ယွၼ်ႉပိူဝ်ႈၵူဝ်ႁႅင်းၵွင်ႈပိူၼ်ႈ ၵူဝ်ႁႅင်းၵူၼ်းပိူၼ်ႈ ၵူဝ်ႁႅင်းၽွမ်ႉႁူမ်ႈပိူၼ်ႈ ႁႅင်းလႄႈ သူၸဝ်ႈသွင်ၵေႃႉ ဢမ်ႇမေႃၽွမ်ႉၵၼ်လႃႈၼႃႇ။ မိူဝ်ႈလဵဝ်ၼႆႉ ပေႃးတေၵႂႃႇမီးပၼ်ႁႃတေႃႇၵူဝ်းၵၢင်ႉ ၵူဝ်ၵူဝ်းၵၢင်ႉၶဝ်လႆႈတၢင်ႇၸုမ်းႁူမ်ႈမႃးၼႆလႄႈ မၢင်ပႅတ်ႈ ဢမ်ႇႁတ်းတၵ်ႉသဵင်ၼႃႇ၊ ဢမ်ႇႁတ်းတၵ်ႉသဵင် ယွၼ်ႉပိူဝ်ႈဢမ်ႇမီးတၢင်းႁတ်းႁၢၼ် တႃႇတေၽွမ်ႉၵၼ်။ ဢၼ်သိုၵ်းတႆးႁဝ်း ၵူၼ်းဢွၼ်ႁူဝ်တႆးႁဝ်း ၵူၼ်းဢွၼ်ႁူဝ်တပ်ႉသိုၵ်းႁဝ်း ႁတ်းႁၢၼ်ၼႃႇလိူဝ်ပိူၼ်ႈၼႆႉ ပႂ်ႉၵဵပ်းၵိၼ်ၶွၼ်ႇၵူၼ်းဝၢၼ်ႈ၊ ပႂ်ႉၵဵပ်းၵိၼ်ၶွၼ်ႇဝူဝ်းမႄႈၵႂၢႆးပေႃႈ၊ ပႂ်ႉၵဵပ်းၵိၼ်ၶွၼ်ႇႁႆႈၵွၼ်ႇၼႃး၊ ပႂ်ႉၶုတ်းဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၶၢႆ၊ ပႂ်ႉတတ်းဢဝ်ပႃႇမႆႉႁဝ်းၶၢႆ။ ပေႃးဝႃႈၵူၼ်းဝၢၼ်ႈၵူၼ်းမိူင်း မီးတီႈလိၼ်ၸမ်ဝဵင်း ၵႆႉၵႂႃႇႁိမ်ဢဝ်ၼႆႉ သိုၵ်းတႆးႁဝ်းမီးဝႆႉၸိူင်ႉၼႆၶႃႈ ဝၼ်းမိူဝ်ႈၼႆႉၼႃႇ။ ၵူၼ်းဢွၼ်ႁူဝ်သိုၵ်းတႆးႁဝ်းၶႃႈဝႃႈၼႆႉၼႃႇ ပေႃးပဵၼ်သိုၵ်းႁၢၼ်ၶူဝ်းၶဵဝ် သူၸဝ်ႈလူဝ်ႇပွင်ႇၸႂ်ဝႃႈ သူမႃးႁဵတ်းသိုၵ်းၼၼ်ႉ ဢမ်ႇၸႂ်ႈတႃႇမႃးႁူမ်ႇလူမ်ႈ မၼ်းၸဝ်ႈပၢင်ႇၽႃႉမႅင်းလဵဝ်ၵူၺ်း။ ပေႃးပဵၼ်သိုၵ်းႁၢၼ်ၶူဝ်းလၢႆး ဢၼ်သူၸဝ်ႈမႃးဝႅၵ်ႇၵွင်ႈဝႅၵ်ႇၵၢင်ႇသေ သၢႆႉၵႂႃႇသၢႆႉ သွၼ်ၵၢၼ်သိုၵ်း ႁူဝ်ၶဝ်ႇသူပေႃးလွၵ်ႈ ၼွၵ်းသွၵ်ႇသူပေႃးၸမ်ႉၼႃႇ မၢင်တၢမ်ႇလႆႈၵိၼ်ၶဝ်ႈဢိမ်ႇၼႃႇ မၢင်ၶမ်ႈမၢင်ၶိုၼ်းလႆႈၼွၼ်းလပ်းလီ။ သူမႃးၸိူဝ်းၼၼ်ႉ ဢမ်ႇၸႂ်ႈမႃးတႃႇၵႅတ်ႇၶႄၸဝ်ႈယွတ်ႈသိုၵ်းၵူၺ်းၶႃႈ။ သူမႃးတႃႇတေၵႅတ်ႇၶႄၸိုင်ႈတႆးၶႃႈ။ သူမႃးတႃႇတေၵႅတ်ႇၶႄပေႃႈမႄႈၵူၼ်းမိူင်းတႆးၶႃႈ။ သူမႃးတႃႇတေၵႅတ်ႇၶႄပေႃႈမႄႈသူၸဝ်ႈ လႆႈယူႇလီၵိၼ်လီၶႃႈ။ ဝၼ်းမိူဝ်ႈၼႆႉ ပေႃႈမႄႈသူၸဝ်ႈလႆႈပၢႆႈ၊ ႁိူၼ်းသူၸဝ်ႈလႆႈလူႉ၊ ဝၢၼ်ႈသူၸဝ်ႈလႆႈႁၢမ်း၊ ဝဵင်းသူၸဝ်ႈပိူၼ်ႈယိုတ်းၵႂႃႇ။ ဢၼ်ၼႆႉ သူၸဝ်ႈလူဝ်ႇပွင်ႇၸႂ်ၶႃႈၼႃႇ။ ဢၼ်ၼႆႉ သိုၵ်းႁၢၼ်ႁဝ်းၶဝ် ယႃႇပေၽိတ်းၸႂ်တႅၼ်းတၢင်ၵူၼ်းဢွၼ်ႁူဝ်သူၸဝ်ႈ။ သူၸဝ်ႈလူဝ်ႇႁတ်းထတ်းသၢင် လူဝ်ႇႁတ်းယွမ်းႁပ်ႉဝႃႈ ဢေႃႈ ဢၼ်ၵူၼ်းမိူင်းႁဝ်းၶၢင်းပွင်ႉ ဢၼ်ၵူၼ်းမိူင်းႁဝ်းသႄႉၼႄးႁဝ်းၼႆႉ မၼ်းပဵၼ်ယွၼ်ႉၵူၼ်းလူင်ႁဝ်းလူး။ ႁႂ်ႈသူၸဝ်ႈပွင်ႇလွင်ႈၼႆႉသေလႄႈ ယႃႇပေၽိတ်းၸႂ်တႅၼ်းတၢင်ၶဝ်ၼႃႇ။ ႁႂ်ႈၶဝ်မေႃၽိတ်းၸႂ်ၸိူင်ႉႁိုဝ်လႃႇၼႆ ႁႂ်ႈၶဝ်မေႃၽိတ်းၸႂ်ဝႃႈ ဢေႃႈ ၵဝ်ၼႆႉမီးလုၵ်ႈၼွင်ႉတပႄး ႁူဝ်ႁဵင်ႁူဝ်မိုၼ်ႇမၼ်းၼႆႉ ပိူၼ်ႈမႃးႁိမ်ဢဝ် မႄႈၼမ်ႉႁဝ်း ဢမ်ႇႁတ်းၵႅတ်ႇၶႄ၊ ပိူၼ်ႈမႃးႁိမ်ဢဝ် ထၢၼ်ႇႁႄႈထၢၼ်ႇႁိၼ်ႁဝ်း ဢမ်ႇႁတ်းၵႅတ်ႇၶႄ၊ ပိူၼ်ႈမႃးႁိမ်ဢဝ် ၸိုၼ်းငိုၼ်းၶမ်းႁဝ်း ဢမ်ႇႁတ်းၵႅတ်ႇၶႄ၊ ပိူၼ်ႈမႃးပေႉၵိၼ်ၵူၼ်းမိူင်း ဢမ်ႇႁတ်းၵႅတ်ႇၶႄ။ မၼ်းပဵၼ်ၽူႈၼမ်း ဢၼ်တီႈလီယဝ်ႉၶႃႈၼႄႇ၊ မၼ်းပဵၼ်ၽူႈၼမ်း ဢၼ်ႁတ်းႁၢၼ်ယဝ်ႉၶႃႈၼႄႇ။ ဢၼ်ၶဝ်ႁတ်းႁၢၼ်ၼႆႉ ဝၼ်းမိူဝ်ႈၼႆႉ ၶႃႈႁၼ်ၼႆႉ ၽူႈၼမ်းၶူဝ်းၶဵဝ် တေႃႇပေႃးထိုင်ၽူႈၼမ်းၶူဝ်းလၢႆးၼႆႉ ဢၼ်ၶဝ်ႁတ်းႁၢၼ်တီႈသုတ်းၼႆႉ ႁတ်းႁၢၼ်ပေႉၵိၼ်ၸိူဝ်ႉၶိူဝ်းတႆးလႄႈ ၵူၼ်းမိူင်းတႆး၊ ဢမ်ႇႁတ်းႁၢၼ် ဢၼ်ပိူၼ်ႈယိပ်းၵွင်ႈတေႃႇယိပ်းၵွင်ႈ၊ ဢမ်ႇႁတ်းႁၢၼ် တေႃႇဢၼ်ပိူၼ်ႈမႃးလုၵ်ႉလၢမ်းႁဝ်း၊ ဢမ်ႇႁတ်းႁၢၼ် တေႃႇဢၼ်ပိူၼ်ႈမႃးပေႉၵိၼ်ႁဝ်း၊ ဢမ်ႇႁတ်းႁၢၼ် တေႃႇဢၼ်ပိူၼ်ႈမႃးလိုပ်ႈႁဝ်းၼႃႇ။ ၵူၺ်းႁတ်းႁၢၼ် တေႃႇဢၼ်ပိူၼ်ႈႁဵတ်းၼႃးၶဝ်ႈလဵင်ႉၶဝ်၊ ႁဵတ်းၼႃးလဵင်ႉ ႁဵတ်းၼႃးၸွႆႈၶဝ်ၼႃႇ၊ မီးၵၢၼ်ဢၼ်ၵူၼ်းမိူင်းၸွႆႈၶဝ်ၼႃႇ။ မၢင်ပွၵ်ႈၵေႃႈ ၵႂႃႇႁဵတ်းမူႇထမ်း၊ မၢင်ပွၵ်ႈၵေႃႈ ႁဵတ်းၵူၼ်းပႂ်ႉဝၼ်း၊ မၢင်ပွၵ်ႈၵေႃႈ ၵႂႃႇႁဵတ်းၵူၼ်းသူင်ႇတၢင်း၊ မၢင်ပွၵ်ႈၵေႃႈ ႁဵတ်းၵူၼ်းတေႃႉတၢင်ႇသိုၵ်း၊ မၢင်ပွၵ်ႈၵေႃႈ ႁဵတ်းၶဝ်ႈလီၽၵ်းဝၢၼ် ၵႂႃႇလဵင်ႉၶဝ်။ ၶဝ်ပၢႆႈမႃးပေႉၵိၼ်ၵူၼ်းၸိူဝ်းၼႆႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၽူႈၼမ်းသိုၵ်းတႆးႁဝ်းၼႃႇ သူင်ႇလုၵ်ႈၼွင်ႉတပႄးၶဝ် ၸွတ်ႇၵူႈတီႈ၊ ႁိမ်ၵၼ်ဢဝ်မႆႉဢဝ်တွၵ်ႇၶၢႆ၊ ႁိမ်ၵၼ်ၶုတ်းႁႄႈၶုတ်းၽွႆႈ၊ ႁိမ်ၵၼ်ၶုတ်းငိုၼ်းၶုတ်းၶမ်း၊ ႁိမ်ၵၼ်ၵႃႉယႃႈၶၢႆၽိၼ်ႇ၊ ႁိမ်ၵၼ်မေႃႁႄႈမေႃၽွႆႈၼႃႇ၊ တိုၵ်ႉႁိမ်ၵၼ်လွၵ်းလၢႆးၼႆႉၵေႃႈ တႄႉၵေႃႈ ၵူၼ်းမိူင်းတႆးႁဝ်း လီပွင်ႇၸႂ်ဢဝ်ၼႃႇ။ ဢမ်ႇၸႂ်ႈဝႃႈ ပိူၼ်ႈတုၵ်ႉၶမႃးႁိုင်ယဝ်ႉၼႃႇ၊ ယႃႇပေၵႂႃႇဝႃႈတင်းပိူၼ်ႈလူး၊ ပိူၼ်ႈၵႅတ်ႇၶႄဝၢၼ်ႈမိူင်းႁဝ်းမႃး မႂ်းသမ်ႉဢမ်ႇႁဵတ်းသင်၊ မႂ်းယႃႇပေလႃပိူၼ်ႈလူး။ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ႁဝ်းၶႃႈၵူၼ်းမိူင်းၼႆႉ ၸုမ်းလႂ်မႃးၵေႃႈ ၵႃႈလႆႈၸွႆႈ၊ ၸုမ်းလႂ်မႃးၵေႃႈ ၵႃႈလႆႈၵမ်ႉဢႃႈ။ ႁူႉယူႇဝႃႈ ၸုမ်းၼၼ်ႉတေမႃးဢဝ်ၼမ်ႉလိၼ်ႁိၼ်ၽႃၵေႃႈ ၵႃႈလႆႈၵႂႃႇလဵင်ႉၶဝ်ႈမၼ်းၼႃႇ၊ ပေႃးမၼ်းဝႃႈၶၢၼ်ႉမႃး ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈတပ်ႉသိုၵ်းတႆး ဢမ်ႇႁဵတ်းၼႃႈတီႈမၼ်းၶႃႈၼႃႇ၊ ယွၼ်ႉပိူဝ်ႈတပ်ႉသိုၵ်းတႆး ဢမ်ႇဢဝ်ပုၼ်ႈၽွၼ်းၶႃႈ၊ ယွၼ်ႉပိူဝ်ႈတပ်ႉသိုၵ်းတႆးႁဝ်းၶႃႈ ဢမ်ႇႁတ်းၵႅတ်ႇၶႄၶႃႈ။ ၸင်ႇလႆႈဝႃႈ ၵူၼ်းမိူင်းၼႆႉ ၵႃႈလႆႈၵူမ်ႈႁူဝ်တေႃႇပိူၼ်ႈၶႃႈၼႃႇ၊ ၵူမ်ႈႁူဝ်သေဢမ်ႇၵႃး တူၺ်းၶႃႈလူး။ ပီႈၼွင်ႉဝဵင်းလႃႈသဵဝ်ႈၶဝ် ပီႈၼွင်ႉၵူၼ်းဝၢၼ်ႈၸေႈႁဝ်းၶဝ် သူၸဝ်ႈတူၺ်းၶႃႈလူး၊ ၶဝ်မီးၵွင်ႈလၢႆလဝ်းၶႃႈ။ ၶႃႈယုမ်ႇမိူဝ်ႈဝႃႈ ၶဝ်မီးၵွင်ႈ ၶဝ်တေမီးၵွင်ႈယၢမ်းဝႆႉၼိူဝ်ၶႃၶဝ်ပုၼ်ႉၼႃႇ၊ ဝႆႉယိုဝ်းမူယိုဝ်းၽၢၼ်းၶႃႈ။ ၶဝ်ဢမ်ႇၸႂ်ႈဝႆႉယိုဝ်းၽူႈၶဵၼ်ၶႃႈ၊ ၶဝ်ဢမ်ႇၸႂ်ႈဝႆႉယိုဝ်းၽူႈလၵ်ႉၵူၼ်းၸူၼ်ၶႃႈ။ ၵူၺ်းၵႃႈ ဢၼ်ၶူဝ်းၶဵဝ်မီးယူႇ ၶူဝ်းလၢႆးမီးယူႇၼႃႇ တင်းသွင်ၸုမ်းမီးယူႇ လႄႈ ပျီႇတူႉၸိတ်ႉၵူႈၸုမ်းမီးယူႇ ၵွင်ႈဝၼ်းမိူဝ်ႈၼႆႉၼႆႉ သူၸဝ်ႈဢဝ်ဝႆႉသင်ၶႃႈ၊ ဢဝ်ဝႆႉၵူဝ်းၵႂၢႆႇၶႃႈ၊ ဢဝ်ဝႆႉၸေႃးၵိၼ်ၼမ်ႉမၼ်းၶႃႈၼႄႇ၊ ဢဝ်ဝႆႉလွၵ်ႇငိူတ်ႈၵူၼ်းမိူင်းတူဝ်ၵဝ်ႇၶႃႈၼႄႇ၊ ဢဝ်ဝႆႉတဵၵ်းတဵင်ၸိူဝ်ႉၶိူဝ်းတႆးၶႃႈၼႄႇ၊ ဢဝ်ဝႆႉၸီႉသင်ႇဝႃႈ သူမီးပုၼ်ႈၽွၼ်း လူဝ်ႇမႃးႁၢပ်ႇၵၢၼ်သိုၵ်း ဢဝ်ဝႆႉလွၵ်းလၢႆးၼႆၶႃႈၼႄႇ။ ဢၼ်သိုၵ်းတႆးႁဝ်းမီးၵွင်ႈၵၢင်ႇယူႇၼၼ်ႉ တေႃႇသူႈမႃးႁိုင်ၼႃႇယဝ်ႉၶႃႈ။ တႄႇမိူဝ်ႈၵူဝ်းၵၢင်ႉၶဝ် တိုၵ်ႉမီးၵူၼ်းႁူဝ်ပၢၵ်ႇမၼ်းၶႃႈ၊ တပ်ႉသိုၵ်းတႆးမီးႁူဝ်ႁဵင်ႁူဝ်မိုၼ်ႇမၼ်း တႄႇမိူဝ်ႈၼၼ်ႉၼေႃႈ။ ဝၼ်းမိူဝ်ႈၼႆႉ လႆႈၵူဝ်တပ်ႉသိုၵ်းၵူဝ်းၵၢင်ႉ လဵၵ်ႉလဵၵ်ႉၶႃႈ ဝၼ်းမိူဝ်ႈၼႆႉၼႃႇ။ မိူဝ်ႈလဵဝ်ၼႆႉ တပ်ႉသိုၵ်းၵူဝ်းၵၢင်ႉၼႆႉ ယိုတ်းလႆႈၵႂႃႇလၢႆၸႄႈဝဵင်းၶႃႈ မိူင်းတႆးပွတ်းႁွင်ႇၼႃႇ။ ႁဝ်းသမ်ႉတိုၵ်ႉၵူဝ်ဝႃႈ ဢဝ်ၵုင်ႇဢဝ်မုၼ်မၼ်းဢေႃႈ၊ ယုၵ်ႉယွင်ႈၸွမ်ပိဝ်ႁဝ်း ယုၵ်ႉယွင်ႈၸိူဝ်ႉၸၢတ်ႈႁဝ်းဢေႃႈ၊ ယုၵ်ႉယွင်ႈၸိူဝ်ႉၶိူဝ်းႁဝ်းဢေႃႈ ၼႃႇ၊ တေၵႂႃႇပွႆးၵႂႃႇလၢမ်း တိုၵ်ႉလႆႈၶၢၼ်ႉၵူၼ်းဝၢၼ်ႈၵႂႃႇၸွႆႈ ဝၼ်းမိူဝ်ႈၼႆႉ သူၸဝ်ႈတူၺ်းၶႃႈ။ ယွၼ်ႉပိူဝ်ႈၶႃႈ တေႃႇသူႈမႃး ဢမ်ႇမေႃထတ်းသၢင်တၢင်းလင် တီႈပူၼ်ႉမႃးပဵၼ်ၸိူင်ႉႁိုဝ်၊ ပိူၼ်ႈၶိုၼ်ႈယႂ်ႇၵႂႃႇၵႃႈႁိုဝ် ႁဝ်းသမ်ႉပႆႇမေႃတူၺ်းၶိုၼ်းတူဝ်ၵဝ်ႇႁဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ဝၼ်းမိူဝ်ႈၼႆႉၼႆႉ ၵူၼ်းၶိူဝ်းဢၼ်လဵၵ်ႉလဵၵ်ႉ ႁတ်းပေႉၵိၼ်ၸိူဝ်ႉၶိူဝ်းတႆး ဢၼ်ယႂ်ႇၼမ်ဢႃႈ။ ပိူၼ်ႈဝႃႈ ၼႃႈတီႈၵူဝ်းၵၢင်ႉဝႃႈ တီႈလဝ်ႉၵၢႆးဢႃႈ ၵူၼ်းသုၼ်ႇယႂ်ႇယူႇတီႈလဝ်ႉၵၢႆးၼႆႉ ပဵၼ်ၵူၼ်းၶိူဝ်းတႆးၶႃႈၼႃႇ။ ပိူၼ်ႈဝႃႈ ပၢင်သၢင်းပဵၼ်မိူင်းဝႃႉဝႃႈ ၵူၼ်းသုၼ်ႇယႂ်ႇယူႇၼႆႉ ပဵၼ်ၸၢဝ်းၶိူဝ်းတႆးၶႃႈၼႃႇ။ လႆႈၵႂႃႇယူႇၽၢႆႇတႂ်ႈပိူၼ်ႈၼႆ ပိုင်ႈဢိင်ပိူၼ်ႈၶႃႈၼႃႇ။ ယွၼ်ႉပိူဝ်ႈၶႃႈ ပိုင်ႈဢိင်ၶူဝ်းၶဵဝ်ဢမ်ႇလႆႈ ပိုင်ႈဢိင်ၶူဝ်းလၢႆးဢမ်ႇလႆႈလႄႈ ဢွၼ်ၵၼ်ပၢႆႈၶႃႈၼႃႇ။ သူၸဝ်ႈၵႂႃႇတူၺ်းၶႃႈလႄႈ ၼႂ်းၼႃႈတီႈၶူဝ်းလၢႆးယူႇ ၼႂ်းၼႃႈတီႈၶူဝ်းၶဵဝ်ယူႇ ပိူၼ်ႈဢွၼ်ၵၼ်ပၢႆႈဝႆႉ တင်းၼမ်တင်းလၢႆ ယွၼ်ႉပိူဝ်ႈၶႃႈ ပိူၼ်ႈဢိမ်ႇမိူဝ်ႇၸၢၼ်ႈၸၢင်ႈၽူႈၼမ်းႁဝ်းၶႃႈ ၸိူဝ်းဢၼ်ဢမ်ႇမေႃႁၵ်ႉၵူၼ်းမိူင်းၶႃႈၼႃႇ။ ပေႃးၵူၼ်းမိူင်းမႃး ပေႃးၶဝ်လူဝ်ႇမႃးလႄႇမႃးလဵၼ်ႈ ၵူၼ်းၼၼ်ႉၵူၼ်းမိူင်း ၼႅတ်ႈဢဝ်ၵွင်ႈဢဝ်မွင်းၵႂႃႇႁပ်ႉတွၼ်ႈၶဝ်၊ ၼႅတ်ႈႁဵတ်းၶဝ်ႈလီၽၵ်းဝၢၼ်ႁပ်ႉၶဝ်ၼႃႇ၊ ၼႅတ်ႈသူင်ႇလုၵ်ႈသူင်ႇလၢၼ်ၶဝ် ၵႂႃႇပႂ်ႉယၢမ်းမၼ်းၶဝ်။ ၵမ်းလိုၼ်းသုတ်းမႃး ၵူၼ်းမိူင်းႁဝ်းပၢႆႈ သီႇႁႃႈတၢင်း မီးၶူဝ်းၶဵဝ် မီးၶူဝ်းလၢႆး ၵူၼ်းဢွၼ်ႁူဝ်မၼ်း ၸုမ်းလႂ်ႁတ်းဢွၵ်ႇမႃးသတ်း သၢၼ်ၶတ်းၶႃႈ ဝၼ်းမိူဝ်ႈၼႆႉ။ တႆးႁဝ်းႁႃငိုၼ်းႁႃတွင်း တႃႇတေမီးလူတ်ႉမီးၵႃး ဢမ်ႇၸႂ်ႈပိူၼ်ႈ မၢၼ်ႈပႂ်ႉႁူဝ်တၢင်း တႆးပႂ်ႉၵဵပ်းဢဝ် ပႂ်ႉယိုတ်းဢဝ်လူတ်ႉၵႃးႁဝ်း။ ၵမ်းလိုၼ်းမႃး ၸႂ်ႉၵႂႃႇထုၵ်ႇပၢၵ်ႇသွင်ပၢၵ်ႇ သိုၵ်းတႆးႁဝ်းလႃႈသင်ၸွမ်းၶႃႈ ၵူၼ်းဢွၼ်ႁူဝ်တႆးႁဝ်းလႃႈသင်ၸွမ်းၶႃႈ ဝၼ်းမိူဝ်ႈၼႆႉၼႃႇ။ ဢၼ်လႆႈထီႉၼိုင်ႈၼႆႉ မီးဢၼ်လႆႈထီႉၼိုင်ႈၼႆႉ ၼႂ်းၽူႈဢွၼ်ႁူဝ်သိုၵ်းတႆးၼႆႉ ဢွၼ်ၵၼ်ႁဵတ်းပွႆး ဢွၼ်ၵၼ်လူႇ ဢွၼ်ၵၼ်တၢၼ်း ဢွၼ်ၵၼ်ႁဵတ်းၵၢၼ်ႁဵတ်းၵျွင်း ဢွၼ်ၵၼ်ႁဵတ်းၵွင်းမူး ဢၼ်ၼႆႉလႆႈထီႉၼိုင်ႈၶႃႈ ၽူႈၼမ်းသိုၵ်းတႆးႁဝ်းၼႃႇ။ သူၸဝ်ႈတူၺ်းၶႃႈ ပိူၼ်ႈပေႉၵိၼ်ၸိူဝ်ႉၶိူဝ်းတႆးတၢၼ်ႇႁိုဝ်ၼႃႇ။ တႆးလႅင်ႁဝ်းၶႃႈ ၼႂ်းမိူင်းၶၢင် ပိူၼ်ႈပေႉၵိၼ်ၸၢဝ်းၶိူဝ်းတႆးလႅင်ႁဝ်းၵႃႈႁိုဝ်။ တႆးၶူဝ်းၶဵဝ် တႆးၶူဝ်းၶဵဝ် ဢမ်ႇၸႂ်ႈ သိုၵ်းၶူဝ်းၶဵဝ်ၶႃႈ သိုၵ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ။ ၸိုဝ်ႈမၼ်းဝႃႈ မႂ်ႇသုင်ၸိုင်ႈတႆးၼႆႉ မႂ်ႇသုင်တီႈဝၢၼ်ႈႁႆးၶႃႈၼႆႉ ဝၼ်းမိူဝ်ႈၼႆႉၼႃႇ။ လွႆတႆးလႅင်းၼႆႉ တေလႅင်းတီႈလွႆတႆးလႅင်းၶႃႈၼႆႉ ဝၼ်းမိူဝ်ႈၼႆႉ ဢမ်ႇၸႂ်ႈ။ မၼ်းပဵၼ်တွၼ်ႈတႃႇယိပ်းမိုဝ်းၵၼ်သေလႄႈ ၵူၼ်းၶိူဝ်းလႂ်ၵေႃႈယဝ်ႉ ပေႃးသူႁဵတ်းၵေႃႉႁဝ်း ႁဝ်းႁဵတ်းၵေႃႉသူ၊ ပေႃးသူလုၵ်ႉလၢမ်းႁဝ်း ႁဝ်းတေႃႇသူႈသူ၊ ပေႃးသူပေႉၵိၼ်ႁဝ်း ႁဝ်းၽွမ်ႉတႃႇတေၵႅတ်ႇၶႄ။ ဝၼ်းမိူဝ်ႈၼႆႉ ပိူၼ်ႈလုၵ်ႉလၢမ်းၵေႃႈ ဢမ်ႇႁတ်းၵႅတ်ႇၶႄ၊ ပိူၼ်ႈပေႉၵိၼ်တဵၵ်းတဵင်ၵေႃႈ ဢမ်ႇႁတ်းလုၵ်ႉၽိုၼ်ႉၼႃႇ၊ ပိူၼ်ႈၶီႇၼဵၵ်းတဵၵ်းတဵင်ၵူၼ်းဝၢၼ်ႈႁဝ်းၵေႃႈ ဢမ်ႇႁတ်းဝႃႈသင် ဢမ်ႇႁတ်းသၢၼ်ၶတ်းႁႂ်ႈမဵဝ်းၶႃႈ။ ဢဝ်ၶေႃႈဢၢင်ႈဢၼ်ဝႃႈ ႁဝ်းၸၢဝ်းၶိူဝ်းၼင်ႇၵၼ်ဢေႃႈ၊ ႁဝ်းၸၢဝ်းၶိူဝ်းၼင်ႇၵၼ် ယႃႇႁႂ်ႈမၼ်းပဵၼ်ၼမ်ႉၽိုင်ႈယွတ်ႇလဵဝ် ယႃႇႁႂ်ႈမၼ်းပဵၼ်ၽေးတေႃႇၵၼ်။ ၸွင်ႇပိူၼ်ႈဝူၼ်ႉမိူၼ်ၽူႈၼမ်းတႆးႁဝ်းၶႃႈ၊ ၸွင်ႇပိူၼ်ႈႁဵတ်းမိူၼ်ၽူႈၼမ်းတႆးႁဝ်းၶႃႈ။ ပိူၼ်ႈလႆႈဝႃႈ သိုၵ်းၵူဝ်းၵၢင်ႉၶဝ်ဝႃႈႁိုဝ်၊ လွၵ်ႇငိူတ်ႈၵူၼ်းဝၢၼ်ႈႁဝ်းၶႃႈၼႆ ၶဝ်ဝႃႈႁိုဝ် ၼႂ်းသိုၵ်းၵူဝ်းၵၢင်ႉၶဝ်။ ၶဝ်လၢတ်ႈဝႃႈ တေႃႇၼင်ႇမၢၼ်ႈၵူၺ်း ႁဝ်းယင်းတေႃႇသူႈပေႉမႃး၊ ၵူၼ်းဝၢၼ်ႈၵူၼ်းမိူင်းၸိူင်ႉသူၼႆႉ တေမီးသင်တႃႇတေမႃးတေႃႇသူႈႁဝ်းလႆႈ။ ယွၼ်ႉပိူဝ်ႈသင်လႄႈ ၶဝ်လၢတ်ႈၵႂၢမ်းၶဝ်ၼႆႉၶႃႈ။ ယွၼ်ႉပိူဝ်ႈၶဝ်ယုမ်ႇယမ်ဝႃႈ ၵူၼ်းဝၢၼ်ႈတႆးသူ ၵူၼ်းၶိူဝ်းတႆးသူ ၵူၼ်းမိူင်းတႆးသူၼႆႉ သူမီးသိုၵ်းၵေႃႈ မၼ်းပဵၼ်တွၼ်ႈတႃႇႁႃၵိၼ် တွၼ်ႈတႃႇလဵင်ႉတွင်ႉၵူၼ်းလူင်သူဝႆႉ။ ၼႂ်းၵႂၢမ်းမၢႆလိုၵ်ႉလိုၵ်ႉၵေႃႈ ၶဝ်ၶႂ်ႈလၢတ်ႈၵႂၢမ်းၶဝ်ၼႆႉၶႃႈၼႃႇ။ လၢႆၶဝ်ႁတ်းပေႉၵိၼ်ၵူၼ်းမိူင်းၶႃႈ။ တႄႉတႄႉမၼ်းၼႆႉ သိုၵ်းၵူဝ်းၵၢင်ႉၶဝ်ၼႆႉ တႆးၵႂႃႇပေႉၵိၼ်ၸၢဝ်းၶိူဝ်းၵူဝ်းၵၢင်ႉ မီးတီႈလႂ်ၶႃႈ။ တႆးၵႂႃႇႁိမ်ဢဝ်ဝၢၼ်ႈဢဝ်ဝဵင်းၶဝ် မီးတီႈလႂ်ၶႃႈ။ တႆးၵႂႃႇႁိမ်ၼမ်ႉလိၼ်ၽႃၶဝ် မီးတီႈလႂ်ၶႃႈ။ ဢမ်ႇမီး။ ပေႃးၶဝ်မႃး ႁဝ်းပဵၼ်ပီႈ